ၼႅတ်ႈဝႆႈတၢင်ႇပီ ဝၢၼ်ႈလီဢမ်ႇတၼ်းတူၺ်း ၼႅတ်ႈမၢင်ႇတၢင်ႇၸူဝ်ႈ ႁိူၼ်းႁူဝ်ဢမ်ႇတၼ်းမီး ၼႅတ်ႈဝႆႉၵူႈမိူဝ်ႈ ၶေႃသိူဝ်ႈပေႃးတၢၼ်ႇၶႅပ်ႈၶႆ ၼႅတ်ႈလၢတ်ႈၼႅတ်ႈၸႃ တႃပေႃးဢမ်ႇတၼ်းၽႅပ်ႉ ၼႅတ်ႈႁွမ်ငိုၼ်းႁွမ်ၶဝ်ႈ ထၢင်ႇတၢင်ႇထဝ်ႈမီးၵႆ ၼႅတ်ႈႁွမ်ၶဝ်ႈႁွမ်ငိုၼ်း တိုၼ်းဢၢၼ်ႇၵိုၵ်းၵမ်ႇၽႃႇ ၼႅတ်ႈၵိၼ်ၽၵ်းၵိၼ်ၶဝ်ႈ ထၢင်ႇဢမ်ႇထဝ်ႈသမ်ႉယၢၼ် ၼႅတ်ႈၵိၼ်ၶဝ်ႈၵိၼ်ၽၵ်း ထၢင်ႇတေလၵ်ႉသမ်ႉငိူဝ်ႈ ၼႅတ်ႈၵိၼ်ၼႅတ်ႈၽဵဝ်ႈ ၶဵဝ်ႈပေႃးမၢင်ပဵၼ်တႅဝ်း ၼႅတ်ႈဢိုၼ်ၸၢင်ႈၶမ်ၶေႃး ၵိၼ်လေႃးၽသႂ်ႇတႅၵ်ႇ ၼႅတ်ႈၵိၼ်ဢမ်ႇဝၢၼ် ၼႅတ်ႈသၢၼ်ဢမ်ႇၶိုၼ်ႈ ၼႅတ်ႈႁဵတ်းလူႉငၢႆႈ ၼႅတ်ႈပၢႆႈၶူဝ်းသုမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ် ၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထွမ်ႇတႄႇဢဝ်ငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၵွၼ်ႇ မၼ်းမီးၶုၼ်သၢမ်လေႃး ယူႇဝဵင်းၸဵင်းတွင်သေ မိူဝ်ႈၵႃႈ ပဵၼ်ပေႃႈ ၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းၶႃႈ ယွၼ်းၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃးၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com လႄႈ တၢင်းလႅင်း ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ပိုၼ်ၽႄႈ ၶူဝ်ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵႂၢမ်းဢွၵ်ႇၵႂၢမ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ၵႂၢမ်းတီႈမီးဢၢႆႁွမ် တၢင်းဝၢၼ်ႁူၼႂ်း ဝႃႇၸႃႇၼမ်ႉၵႂၢမ်း တၢင်းလၢတ်ႈ မေႃဢေႃမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉတေႃႇၵၼ် တေပဵၼ်ပုၼ်ႈၽွၼ်းလီၼေႃႈ။ တႄႇငဝ်းၶၢဝ်းၼႃႇလီႇၵွင်မွင်းယၢမ်းမႃး ၵွပ်ႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းၽိတ်ႉၼႆလႄႈ တေလႆႈယိၼ်းသဵင်ၵွင်သဵင်မွင်း ဢမ်ႇဝႃႈၵွင်မွင်းသိူင်းၼႄႇ ၵွင်ၵူၼ်းယၢဝ်းၼႄႇ ၵူၺ်းၼႃႇဝႃႈ ၶဝ်ႈလၢႆးၵၢၼ်မႃးမိူဝ်ႈၼႆႉၵေႃႈ ပဵၼ်ၼမ်ႉႁႆႈၼမ်ႉတိုင်ႈ လွင်ႈၵႃၼူၵ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵႃၼူၵ်ႉ လၢႆးၵႃၼူၵ်ႉ လၢႆးႁႆႈၵွင်ၵႃၼူၵ်ႉ လႆႈပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမီးၸႂ်ၵျိူၵ်ႈ ၼႂ်းလွင်ႈၵႃၼူၵ်ႉ တေလႆႈၵႃႈၵၼ် ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သဵင်မွင်း တီႈသဵင်မွင်းမၼ်းပဵၼ်ၼင်ႇၼႆၵေႃႈ ၵွပ်ႈပိူဝ်ႈဝႃႈပဵၼ်မွင်းလဵၵ်း မွင်းပုင်းတလမ် ၸႃႉၸိူဝ်းၼႆႉ ပိူၼ်ႈဢဝ်လဵၵ်းပဵၼ်ၽႅၼ်ႇမႃးႁဵတ်း ဢဝ်မႃးႁဵတ်းပဵၼ်မွင်း ဢမ်ႇၼၼ်ၵေႃႈ ၸီႉဢဝ်တီႈပုင်းတလမ်မႃးႁဵတ်းပဵၼ်မွင်း ပဵၼ်ၼင်ႇၼႆၶႃႈ။ သဵင်မၼ်းၵေႃႈ တေဢမ်ႇပေႃးၶႂ်ႈမိူၼ်ၼင်ႇသဵင်တီႈမၼ်းပဵၼ်မွင်း တီႈဢဝ်လႄႈ ဢဝ်တွင်းလိူင်တွင်းလႅင်ႁဵတ်းၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလႆႈပႅၵ်ႇပိူင်ႈၵႂႃႇဢိတ်းဢွၼ်ႇ မၼ်းၵေႃႈတေမဝ်မဝ်ဢိတ်းၼိုင်ႈ မၼ်းတေဢမ်ႇၼႅၼ်ႈ မိူၼ်ၼင်ႇသဵင်ၵွင် မိူၼ်ၼင်ႇသဵင်မွင်းတွင်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၶၢဝ်းၼႃႇလီႇၵွင်မွင်းယၢမ်းမႃး ၵေႃႈလႆႈယိၼ်းၵဵဝ်ႇလူၺ်ႈၼမ်ႉႁႆႈၼမ်ႉတိုင်ႈ လၢႆးၵႃၼူၵ်ႉၶွင်ပီႈၼွင်ႉတႆးႁဝ်းၼေႃႈ ၼူၵ်ႉၵိင်ႇၵလႃႇ ပီႈၼွင်ႉႁဝ်းၶႃႈၼေႃႈ။ ၵိၼ်ႇၼရီႇ ၵိင်ႇၵလႃႇ ဢၼ်လဵဝ်ၵၼ်ၼႃႇ ၵူၺ်းၼႃႇပဵၼ်တူဝ်ပေႃႈလႄႈတူဝ်မႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႄႇငဝ်းၶဝ်ႈမႃးၵေႃႈ လႆႈပိုတ်ႇၽုၺ်ႇၵႂၢမ်းၶွင် ၽူႈၶႅၼ်ႇၽူႈလူင်ႉလႅၼ်ႇ ၼမ်ႉၵႂၢမ်းၶွင်ၼၢင်းမုၼ်းမိူင်း ပီႈၼွင်ႉႁဝ်းၶႃႈ ၶုၼ်သၢမ်လေႃး လႄႈ ၼၢင်းဢူးပဵမ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၶဵဝ်ႈ ၸတႃႇဝႃႇသၼႃႇ ၶွင်ပၢၼ်ပဵၼ်ၵူၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ဝႃႇသၼႃႇၸွင်ႇတေထုၵ်ႇ ၵျိူၵ်ႈၵၼ်ယဝ်ႉ ၸွင်ႇတေလႆႈယူႇၸွမ်းၵၼ် မိူၼ်ၼင်ႇၶုၼ်သၢမ်လေႃး လႄႈ ၼၢင်းဢူးပဵမ်ႇ ၽူႈပဵၼ်မႄႈၶွင်ၶုၼ်သၢမ်လေႃး ၵျိူၵ်ႈဢူးပဵမ်ႇ ဢမ်ႇၵျိူၵ်ႈဢူးပဵမ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ႁဵတ်းႁႂ်ႈတၢင်းႁၵ်ႉဢၼ်ၼႆႉ ပဵၼ်တီႈမၢႆတွင်းသိုပ်ႇပိုၼ်း ဢပုမ်ႇဢၼ်ယၢဝ်း ၵိုၵ်းၶိူဝ်းတႆးႁဝ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၵၢပ်ႈပဵၼ်ပၢၼ်ၵႂႃႇ။ ၽူႈပဵၼ်မႄႈ ၶႂ်ႈႁႂ်ႈဢဝ်ဢူးပဵမ်ႇ ဢမ်ႇၶႂ်ႈလႆႈဢူးပဵမ်ႇ ၵူၺ်းၼႃႇဝႃႈ ၶုၼ်သၢမ်လေႃးၼၼ်ႉ ၵျိူၵ်ႈဢူးပဵမ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်းလူး၊ ၼပ်ႉယမ်လိူၼ်လွင်ႈၵေႃႈ တေလႆႈမီးလိူၼ်လပ်း။ လိူၼ်မူၼ်း ပိူၼ်ႈႁႂ်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁႂ်ႈႁဝ်းမေႃယွၼ်းသူးတွင်းတိူင်ႇ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ယိင်းလႄႈၸၢႆး ၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပိူၼ်ႈလႄႇၵၼ် ယွၼ်းသူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ၸၢတ်ႈလႂ်ပၢၼ်လႂ် လႆႈၵိူတ်ႇပဵၼ်ၽူဝ်ပဵၼ်မေး လႆႈၵိူတ်ႇပဵၼ်လုၵ်ႈပဵၼ်လၢင်း လႆႈၵိူတ်ႇပဵၼ်ပေႃႈပဵၼ်မႄႈ ပဵၼ်ၺႃႇတိၵႃႇ ႁူမ်ႈလိူတ်ႈၼိူဝ်ႉၸိူဝ်ႉၶိူဝ်းလဵဝ်ၵၼ် ၼင်ႇႁိုဝ်တေယူႇလူၺ်ႈၵၼ်ယဝ်ႉ မီးတၢင်းမူၼ်ႈပျေႃႇ လႆႈၵျေႃႇၼႂ်းပႃႇ ၼႂ်းၵူႈၸၢတ်ႈၵူႈပၢၼ် ပိူၼ်ႈၵေႃႈလႄႇၵၼ် ယွၼ်းသူးတွင်းတိူင်ႇႁႃၵၼ်ၼင်ႇၼႆ။ မိူၼ်ၼင်ႇၸိူဝ်းၸမ်ႉ ပွင်ႇၸႅင်ႈလႅင်းလီ ၸွင်ႇႁၼ်ၶႃႈ ၵျိူၵ်ႈတၢၼ်ႇလႂ် ႁၢင်ႈလီတၢၼ်ႇလႂ် လဝ်ႈတၢၼ်ႇလႂ် ဢမ်ႇလႆႈထုၵ်ႇၶႃႈ။ မွင်ၵေႃႉႁၢင်ႈလီ ထူၼ်ႈပၢၼ်ပဵၼ်ၵူၼ်း မီးၽူဝ်ၶႃႈ။ ႁႃၽူဝ်မိူၼ်ၼင်ႇပိူၼ်ႈၵေႃႈဢမ်ႇလႆႈ၊ တေတႄႇၼႃႈႁိူၼ်းၵေႃႈဢမ်ႇလႆႈ၊ တႄႇမိူဝ်ႈလႂ်ၵေႃႈ ဢမ်ႇၶိုၼ်ႈယႂ်ႇမၼ်ႈၵိုမ်းႁေပွၵ်ႈ။ မၢင်ၵေႃႉၵေႃႈ လဝ်းထူၼ်ႈ၊ မၢင်ၵေႃႉၵေႃႈ ပဵၼ်သထေးလူင် ၵေႃႈဢမ်ႇမီးမေးၵေႃႈမီးၶႃႈ၊ ဢမ်ႇမီးၽူဝ်ၵေႃႈမီးၶႃႈ။ ဢူဝ်း မၢင်ၵေႃႉၵေႃႈ ပဵၼ်သထေးလူင် တင်းၶိင်းသထေး ၼၢႆးသထေး သမ်ႉၶႂ်ႈမီးလုၵ်ႈႁေ ၼိုင်ႈၵေႃႉသွင်ၵေႃႉ ၵေႃႈဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၵုသူဝ်ႇဝႃႇသၼႃႇ ၼႂ်းပၢၼ်တီႈႁဝ်းဢမ်ႇလႆႈႁဵတ်းႁၢင်ႈသၢင်ႈပွင်ဝႆႉ။ ၵိူတ်ႇမႃးဢမ်ႇမီးၽူဝ်ၼႆႉ ပၢၼ်ဢွၼ်ႁဝ်း လႆႈသေႃႇသူၼ်းႁႂ်ႈပိူၼ်ႈလႆႈပႅတ်ႈၵၼ်ၼႆႉ ႁႂ်ႈၽူဝ်ပိူၼ်ႈပႅတ်ႈမေး မေးပႅတ်ႈၽူဝ်ၼႆႉ ၵိူတ်ႇမႃးထႅင်ႈၸၢတ်ႈၼိုင်ႈပၢၼ်ၼိုင်ႈ ႁဝ်းထိုင်လႆႈၽၢၼ်ၽူဝ်ၽၢၼ်မေး။ ၵိူတ်ႇမႃးထႅင်ႈၸၢတ်ႈၼိုင်ႈ ႁဝ်းထိုင်လႆႈၽၢၼ်လုၵ်ႈၽၢၼ်လၢင်း။ ၵွပ်ႈပိူဝ်ႈမၢင်ၵေႃႉ သေႃႇသူၼ်းႁႂ်ႈပိူၼ်ႈပႅတ်ႈလုၵ်ႈပႅတ်ႈလၢင်း ႁႂ်ႈလုၵ်ႈလၢင်းပၢႆႈပႅတ်ႈပေႃႈမႄႈ ႁႂ်ႈပေႃႈမႄႈလီၸင်းလီၸၢၼ်တေႃႇလုၵ်ႈတေႃႇလၢင်း ႁႂ်ႈလုၵ်ႈလၢင်းလီၸင်းလီၸၢၼ်တေႃႇပေႃႈတေႃႇမႄႈ။ ၼၼ်ႉယဝ်ႉ ဝူတ်ႈၵၢမ်ႇပၢၼ်ပဵၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇၼၼ်ႉ တေၸႂ်ႉလႆႈၸၢမ်းလႆႈ ၵူႈၸၢတ်ႈၵူႈပၢၼ်။ ဢမ်ႇဝႃႈႁဝ်းပဵၼ်ၵူၼ်း ဢမ်ႇဝႃႈႁဝ်းပဵၼ်ၽီ ဢမ်ႇဝႃႈႁဝ်းပဵၼ်သၢင် ၼႂ်းၶူင်းၵၢင် ၼႂ်းလေႃးၵဢၼ်ဝႃႈၼၼ်ႉ ၽႂ်ငိူင်ႉဝႄႈဢမ်ႇလႆႈ။ ၶႅၼ်ႇတၢၼ်ႈလႂ် လီတၢၼ်ႈလႂ် ပိင်ႇၺႃႇၺၢၼ်ႇၼမ်တၢၼ်ႈလႂ် ဢႃႇၼႃႇဢမ်ႇၼၢတ်ႈ တေႁိူဝ်ႈႁိူင်းၶိုၼ်ႈယႂ်ႇတၢၼ်ႈလႂ် ယူႇၼိူဝ်ဝူတ်ႈၵၢမ်ႇဢမ်ႇလႆႈ ယူႇၼိူဝ်ၵုသူဝ်ႇဢၵုသူဝ်ႇဢမ်ႇလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈႁူပ်ႉထူပ်းထိုင်ၺႃး သဵၼ်ႈတၢင်းတၢင်းၵျၢင်ႉလီၵမ်လီသေလႄႈ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈၸွမ်းၵၼ် ၸွႆႈၵၼ်ယဵပ်ႇယၢင်ႈ ႁဵတ်းၵႂႃႇၸွမ်းၵႂႃႇ ႁဵတ်းႁႂ်ႈလီ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ၼၼ်ႉႁႂ်ႈၽၢတ်ႇ တႃႇဝုၼ်ပုၼ်ႈၽွၼ်းႁဝ်းၶႃႈ တေသၢင်ႈပႃႇရမီႇ ၼမ်ႉယၢတ်ႇၽွၼ်းလီၸွမ်းၵၼ်ၼၼ်ႉ ထိုင်ၶုၵ်းၶူၼ်ႉဝူၼ်ႉ ယွၼ်းဢဝ်ပိုၼ်ၽႄႈ သိုပ်ႇယိုၼ်ႈပၼ် ၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ် သြႃႇသမႃႇ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီ သီဝိၸႆး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ ၸဝ်ႈႁဝ်းလွၼ်ႉၵႂႃႇ မိူဝ်ႈဢႃႇယုၸဝ်ႈႁဝ်းၶႃႈလႆႈ 88 ပီ ၸဝ်ႈႁဝ်းလွၼ်ႉၵႂႃႇ မိူဝ်ႈပီသႃႇသၼႃႇ 2520 တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉ ၵေႃႈပွင်ႇဝႃႈ ၸဝ်ႈႁဝ်းလွၼ်ႉၵႂႃႇ ပဵၼ်ၽွင်းယၢမ်းလႆႈ 47 ပီယဝ်ႉ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီၸင်းလီၸၢၼ်း တပႄးတပၢၼ်း သတ်ႉထႃႇပုတ်ႉထပရိသၢတ်ႈ လႆႈဢဝ်ၶမ်းၸပ်းတူဝ်ၸဝ်ႈႁဝ်းၶႃႈဝႆႉ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ ႁၢင်ႈယႃႉတဝ်ႈၵဝ်းလႆႈ တီႈၵျွင်းပုတ်ႉထပၢတ်ႈ ၽႃၼမ်း ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပေႃးႁွတ်ႈၽႅဝ်မႃး ဝၼ်းတီႈ 3 လိူၼ်မီးၼႃး ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေၺႃးလိူၼ်မႂ်ႇလိူၼ်လွင်ႈ လိူၼ်ၵမ် လိူၼ် 3 လိူၼ် 4 ၵေႃႈယဝ်ႉ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တေလႆႈၽိတ်ႈပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝႅင်းၵျွင်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈၼၼ်ႉၶႃႈ။ ၼႂ်းပၢင်ပွႆးၼႆႉ ပွႆးၵိၼ်ယႂ်ႇတၢၼ်းလူင်ၼႆလႄႈ ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၵူႈပီပီၶႃႈ ဢမ်ႇဝႃႈပီလႂ်ၵေႃႈယဝ်ႉ ပႃးၵၼ်မႃးႁွတ်ႈမႃးၽႅဝ် တီႈၵျွင်းပုတ်ႉထပၢတ်ႈ ၽႃၼမ်း ပဵၼ်ၵူၼ်းဢိပ်းၵူၼ်းၵိုၼ်း ၵူၼ်းႁူဝ်ႁဵင်ႁူဝ်သွင် မႃးပွင်လေႃးၵၼ်တီႈၼၼ်ႈၼႆလႄႈ ၽၢႆႇဢုပ်ႉပိူင်ႇၽၢႆႇသင်ႇၶႃႇ ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇၽၢႆႇတၵႃႇ ၽူႈယႂ်ႇၵူၼ်းလူင် မဵတ်ႉတႃႇႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပၢင်ပွႆးပိၼ်ႇလၢႆး သၢင်ႈၵၢၼ်ၶွင်ၶူးဝႃးၸဝ်ႈႁဝ်းၶႃႈၼႆႉ ႁႂ်ႈၵူၼ်းၼႂ်းမိူင်းၶူင်းၵၢင် လႆႈမီးၶၢဝ်းတၢင်း လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၼႆလႄႈ ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း တၢင်းလႅင်း FM ၵေႃႈယဝ်ႉ တၢင်းႁူင်းပွႆႇသဵင် တၢင်းရေႇတီႇဢူဝ်ႇၵေႃႈယဝ်ႉ တၢင်းၼႃႈၾဵတ်ႉပုၵ်ႉၵေႃႈယဝ်ႉ တၢင်းယူႇထုပ်ႉၵေႃႈယဝ်ႉ လႆႈပဵၼ်ပုၼ်ႈၼိုင်ႈ ၼႂ်းၵၢၼ်သၢင်ႈပႃႇရမီႇ ၼႂ်းပွႆးၵိၼ်ယႂ်ႇတၢၼ်းလူင် ၼင်ႇႁိုဝ်ပႃႇရမီႇတီႈႁဝ်းလႆႈသၢင်ႈဝႆႉ ၸၢတ်ႈၼႆႉ တေဢဝ်ၸၢတ်ႈၼႆႉၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈတဵမ်ထူၼ်ႈၸေးၸုင်ႇ လွင်ႈတၢင်းယူႇလီ လွင်ႈတၢင်းမၢၵ်ႈမီး လွင်ႈတၢင်းႁၢင်ႈလီလႅပ်ႈလဝ်ႈ ပၢၼ်ပဵၼ်ၵူၼ်းႁဝ်း ၵူႈၸၢတ်ႈၵူႈပၢၼ် ၼင်ႇႁိုဝ်ႁဝ်းၶႃႈ တေလႆႈတဵမ်ထူၼ်ႈၸေးၸုင်ႇ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ ပွင်လေႃးယူႇၼႂ်းတႃႇၼပႃႇရမီႇၶႃႈ။ ၶေႃႈသူးတွင်းတိူင်းၶွင်ႁဝ်း ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼေႃႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း မိူင်း ယဝ်ႉၵေႃႈ ပီႈၼွင်ႉတၢင်းသရပီး ပီႈၼွင်ႉၼွင်ႁွႆ ပီႈၼွင်ႉႁၢင်လူင်ၼေႃႈ တၢင်းလွႆသၵဵတ်ႇၶႃႈ ႁူမ်ႈႁွမ်ပွင် ပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၵေႃႈလႆႈ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၼၼ်ႉ ႁွင်ႈတီႈ 5 လုၵ်းတီႈ 5 ၶႃႈ။ ယဝ်ႉၵေႃႈ တေၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႇၵေႃႈလႆႈၶႃႈ။ ပီႈၼွင်ႉလွႆတဝ်ႇတၢင်းႁွတ်ႇၵေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၼေႃႈ။ ႁူမ်ႈႁွမ်ပွင်တီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ ဢမ်ႇၼၼ်ၵေႃႈ တေၵႂႃႇတီႈတူင်ႇဝဵင်းမႄႈၸႅမ်ႇၵေႃႈလႆႈၶႃႈ။ တူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈလိမ်းမႄႈတႅင် တီႈတွင်ႈထၢမ် ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ ပီၼႆႉ ဢွၵ်ႇပဵၼ်တင်းလိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်း တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်ပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ယဝ်ႉပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉတႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ တေဢမ်ႇလီၵၢတ်ႈလီၵျႃႇလႃးလႃး ၼွင်ႉတႃႇမႆႈၸႂ်ၸွမ်းၼႃႈ ပီႈၼွင်ႉတႆးႁဝ်းၼၼ်ႉၵေႃႈ ၵေႃႉၵိူတ်ႇပီမႃႉၶၢမ်ႇဝၼ်း မႃႉၶၢမ်ႇၼၢမ်ႇၵၢမ်ႇဢူၼ်ပိူဝ်ႉၶႃႈ။ ၵေႃႉၵိူတ်ႇတိုၵ်ႉႁႃယူႇၼႂ်းပီပၢင်တၢႆးယူႇၼႆၵေႃႈ ၵွပ်ႈပိူဝ်ႈပၢင်တၢႆးတေၵႂႃႇသၢင်းၵျၢၼ်ႇလွင်ႈ ၼၵႃး ငူးယႂ်ႇ ၸွင်ႇၵွႆႈမႃးတၢင်ႇတီႈ ပေႃးသၢင်းၵျၢၼ်ႇၶိုၼ်ႈ ပဵၼ်ၼင်ႇၼႆၶႃႈ။ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ၼႂ်းပီပၢင်တၢႆးၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆႇၸၢႆးယိင်း ၼၢင်းပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၼၵႃးၶမ်း ပီငူးယႂ်ႇၼႆၵေႃႈ ပေႃးသၢင်းၵျၢၼ်ႇၶိုၼ်ႈယဝ်ႉၵေႃႈ တေလႅၵ်ႈလၢႆႈၵႂႃႇပဵၼ်ပီမႃႉၶမ်း ၶွင်ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီၼၵႃးၼႃႇ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃး ယႃႇပေလႆႈၵၢတ်ႈလႆႈၵျႃႉ ထိုင်ၽွင်းယၢမ်းလိူၼ်လၢတ်ႈမႃး ႁႂ်ႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် တၢင်းမၢၵ်ႈမီးၸီးပွႃးယေး တီႈႁဝ်းလႆႈၸၢမ်ႇၸေႉၸိမ်ႇ တၢင်းယူႇလီမၢၵ်ႈမီးယူႇ ဢၼ်ဝႃႈၼၼ်ႉ ၼင်ႇႁိုဝ်တေလႆႈၸၢမ်ႇၸေႉၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇႁႂ်ႈထိုင်လႆႈ မီးၽေးၶဵၼ်ဢၼ်ႇတရေႇယၢၼ်သူႈ လႆႈမႃးငွႆးယႃႉတႃႇ ယႃႉတဝ်ႈၵဝ်ႇ တေႃႇၼႃႈႁိူၼ်းတႃယေးလႄႈ ပိတ်ႉၸေး တၢင်းမၢၵ်ႈမီးၸီးပွႃးယေးၶွင်ႁဝ်း ပိူၼ်ႈၵေႃႈလႄႉၵၼ် ပုၵ်ႉၸေႃႇၵူဝ်းၵႂၢႆႇတႆႈပႅတ်ႈ ၼႂ်းလိူၼ်လပ်း မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉၼေႃႈ ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢင်းတႆႈပၼ်ပေႃႈပၼ်မႄႈ ပီႈပႃႈၼႃႉဢႃ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵၼ် မွင်ၵေႃႉၺႃးတီႉၺႃးၺွပ်း ယူႇၼႂ်းထွင်ႇၼႂ်းၶွၵ်ႈ မွင်ၵေႃႉႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ မွင်ၵေႃႉဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ၵေႃႈ ဢူဝ်ႈ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ မွင်ၵေႃႉၵေႃႈပဵၼ်ယေႃးၵႃႇ လွင်ႈဝူတ်ႈၵၢမ်ႇ ယေႃးၵႃႇဝူတ်ႈၵၢမ်ႇၼႆႉ ယူႇတီႈႁိူၼ်း ၵူၼ်းၵူၼ်းၶိုၼ်းၶိုၼ်း ဢမ်ႇၸိုၼ်ႈဢမ်ႇသႃႇ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ လုၵ်ႈလၢၼ်ဢဝ်လႆႈဢဝ်ၵႂႃႇသူင်ႇတီႈႁူင်းယႃသေယူင်ႇ ၵႂႃႇၸႅတ်ႈၸေးတူၺ်း ၸႂ်ႉၶိူင်ႈၸၢၵ်ႈၶိုတ်းၵၢပ်ႈၶိုတ်းပၢၼ် ၸႅတ်ႈၸေးတူၺ်း ပိူၼ်ႈၵေႃႈဝႃႈ ဢမ်ႇပဵၼ်သင် မီးယေႃးၵႃႇသင်သေမဵဝ်း။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁူင်းယႃတီႈလီ ယႃတီႈလီ သြႃႇဝုၼ်ႇတီႈလီ ၵႂႃႇမႃးသဵင်ႈ ဢမ်ႇႁူင်ဢမ်ႇႁၢႆ ဢမ်ႇမဝ်ဢမ်ႇမၢင် ဢမ်ႇၶျေႃႉဢမ်ႇယွမ်ႈ ပိူၼ်ႈၵေႃႈလႄႇၵၼ်ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးလွႆႈၵဵဝ်ႇၵဵဝ်ႇပိူဝ်ႈ မႃးတႆႈပႅတ်ႈ ၵွပ်ႈပိူဝ်ႈဝႃႈၼင်ႇႁိုဝ် ယၢၼ်ႇသူႈ ၸိူဝ်းၸႃႉမီးတူဝ်ၵေႃႈလႆႈသင် မီးတူဝ်ၵေႃႈလႆႈသင် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ၸၢတ်ႈလႂ်ပၢၼ်လႂ် လႆႈၽိတ်းပိူင်ႁိူင်းၵိူင်းၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဝႃႈ တၢင်းၽိတ်းပိူင်ႁိူင်းၵိူင်းၸႃႉၸိူဝ်းၼႆႉ ပဵၼ်တၢင်းသၢၼ်ၶတ်းမႃးႁိူဝ်ႉၵင်ႈ မႃးႁႄႉၵင်ႈ ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းတၢင်းလီတၢင်းမျၢတ်ႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ႁဝ်းထိုင်လႆႈ မီးတၢင်းမႆႈၸႂ်တုၵ်ႉၶယူႇတႃႇသေႇ ၵိၼ်ဝၢၼ်ၼွၼ်းလပ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈထိုင်လႆႈႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ယွၼ်းတၢင်းမဵတ်ႉတႃႇတေႃႇၵၼ်လူး။ မဵတ်ႉတႃႇပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်ယဝ်ႉ တေႃႈၼႆႉၵႂႃႇၼႃႈ ပၢၼ်ပဵၼ်ၵူၼ်းႁဝ်း ႁႂ်ႈႁဝ်းလႆႈယူႇလီမၢၵ်ႈမီး မီးငိုၼ်းမီးၶမ်း လႆႈၸၢမ်ႇၸေႈၸိမ်ႇတၢင်းယူႇလီမၢၵ်ႈမီး ငိုၼ်းၶမ်းပီႈၸေးၶွင်ႁဝ်း ထိုင်လႆႈဢဝ်လႅမ်ႈသထေး သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်း။ မိူဝ်ႈၽုၵ်ႈၼႆႉၼေႃႈ တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ယႃႇပေလႆႈၵၢတ်ႇလႆႈၵျႃႉ။ ပေႃးၵၢင်ၼႂ် ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ ဢဝ်ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ ၸုမ်းၽႂ်ၸုမ်းမၼ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းၵေႃႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 10 လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ၵၢင်ၼႂ်လႆႈ ၵၢင်ၶမ်ႈလီ ၵၢင်ၼႂ်ဢွၼ်တၢင်း 9 မူင်း တေဢဝ်ဢႃႇယုင်ႇၶိုၼ်ႈၼေႃႈ။ ဝၼ်းတီႈတႆႈဢဝ်ၼၼ်ႉ ႁႂ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဝၼ်းတီႈႁဝ်းတႆႈဢဝ်ၼၼ်ႉၼေႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 8 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်ၵမ်လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ မိူဝ်ႈၼႆႉ ဢမ်ႇလီဢွၵ်ႇတႃးပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတီႈၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃးပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၼေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတီႈၸႃႉၶၢမ်ႇသၢင်ႇယၢပ်ႇၸၢင်ႈ ဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မႃႉ ဢမ်ႇလီတီႈၸႃႉ သိုဝ်ႉမႃႉမႃလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸဝ်ႈၵွၼ်ႇသူၼ် မၢၵ်ႇမူႇမၢၵ်ႇဢုၼ် တီႈၸႃႉၽုၵ်ႇသွမ်ႈ မိူဝ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်းတီႈၸႃႉႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပႃႇလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ၶႅမ်ႉလီၼႃႇ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတီႈၼႃႈလိၼ်ႁဝ်းပႃး။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇၼေႃႈ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်း မိူဝ်ႈၼႆႉၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ်ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈမိူဝ်ႈၼႆႉ ၼမ်ႉတွၼ်းတေလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉသူင်ႇၵုၼ်ႇ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပီႈၼွင်ႉၸႆးပၵၢၼ် မိူင်းၽၢင်ၶႃႈ ႁူမ်ႁွမ်းပွင်လႄႈ ပဵၼ်ၸဝ်ႈၶွင်ပပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ၵႂႃႇတီႈမိူင်းငၢႆး တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပွင်လႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃး။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃး ၸပ်းတၢင်းလူင်သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ်ၶႃႈ။ ပေႃးယူႇတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ႇဢေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇၵဝ်ႇသႅင်ႇယႂ်ႇ သႅင်ႇၵဝ်ႇသႅင်ႇမႂ်ႇၼၼ်ႉ ဢေႃႈ သႅင်ႇၵဝ်ႇသႅင်ႇယႂ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းလႆႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်လွင်ႈၵေႃႈ ၵိုတ်းဝၼ်းမိူဝ်ႈၼႆႉ ဝၼ်းလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်ၵမ်တေၵႂႃႇလပ်း ၼႂ်းဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်သၢမ်မႂ်ႇ ၸမ်ၸမ်ၼႆႉၵေႃႈ တေမီးဝၼ်းၸၼေႇ ဝၼ်းသဝ် တီႈ 10 လိူၼ်သၢမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 14၊ ၵျႃႇသပတေး ဝၼ်းၽတ်း တီႈ 15၊ သွၵ်ႉၵျႃႇ ဝၼ်းသုၵ်း တီႈ 16။ ဢၼ်ၼႆႉ ၸမ်ၸမ်ၼႆႉၶႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၶႂ်ႈလႆႈၵႃႇထႃႇဢၢပ်ႇၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ဢေႃႈ လႆႈၶႃႈ။ ၵမ်းတေမႃးသိုပ်ႇၽတ်းႁေႃးၼႄပၼ်ထႅင်ႈၶႃႈ။ ယွၼ်းလိူဝ်ၵိၼ်ၼမ်ႉၼိုင်ႈၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼူၼ်းႁၢင်ႈလီ ပီႈၸၢႆးႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႂ် ၽၢတ်ႇယၢၼ်ၵၼ်သေလႄႈမႃး မီးယူႇၵေႃႈတီႈ ၸၢႆးႁိုဝ်တေလိုမ်း ၼူၼ်းႁၢင်ႈလီဢွၼ်ႇၼူၺ်း ပေႃးဝႃႈပီႈတေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေႁႂ်ႈၸၢႆးၸွမ်းႁႃ ပဵၼ်ၸႂ်ၵၼ် ယႂ်ႇၵၼ်ပႆ ၵႂႃႇလႄႈႁဝ်း ႁၵ်ႉၵၼ်ဢမ်ႇမီး ဝၼ်းလိုမ်းယဝ်ႉၼေႃႈ။ ၼူၼ်းလၢတ်ႈဝႃႈ ပီႈၸၢႆးဢိူၺ်း ၼူၼ်းဢမ်ႇလိုမ်း တေႁႃၼူၼ်း ပီႈသမ်ႉၶိုၼ်း တေႁဵတ်းႁိုဝ်ယုမ်ႇ ၼုမ်ႇၼုမ်ႇဢွၼ်ႇ သၢဝ်ၼွင်ႉၼူၼ်း ၸၢႆးဢမ်ႇႁွၼ်လိုမ်း ၶႂ်ႈၸႂ်ထိုင်ၼူၼ်း ၼမ်ႉတႃၸၢႆးလႆ။ ၼူၼ်းႁၢင်ႈလီ ပီႈၸၢႆးႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႂ် ၽၢတ်ႇယၢၼ်ၵၼ်သေလႄႈမႃး မီးယူႇၵေႃႈတီႈ ၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေ ၸူမ်းတီႈတႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ တေႁူမ်ႈႁွမ်းပွင်ၸွင်ႇတၼ်းၶိုတ်း ပေႃႈၸေးလေး တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ၵိုတ်းထႅင်ႈ ဢမ်ႇထိုင်လိူၼ်ယဝ်ႉ ပီႈၼွင်ႉႁဝ်းၶႃႈ ၵိုတ်းထႅင်ႈၽၢၵ်ႇလိူၼ်ပၢႆၵူၺ်း။ တႃဝုၼ်ပုၼ်ႈၽွၼ်း လွင်ႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆး သင်ႇၵၢၼ်းၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ မႄႈသၢႆ တႃႈၶီႈလဵၵ်း ႁူမ်ႈႁွမ်းပွင် ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈၼေႃႈ။ တႃဝုၼ်ပုၼ်ႈၽွၼ်း ပီႈၼွင်ႉၵဵင်းႁၢႆး ပီႈၼွင်ႉၵဵင်းတုင်ၶႃႈ ပီႈၼွင်ႉတၢင်းမူႇၸေႊၼေႃႈ တီႈလႆႈတွင်ႈထၢမ် ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၶႃႈ။ ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ႁဝ်းၽဝ်ၾႆးၸေႈၼမ်ႉဝႆႉ သႂ်ႇၼႂ်းၼမ်ႉပုင်း ၵွၵ်းငိုၼ်းၵွၵ်းၶမ်းၵေႃႈလႆႈၼေႃႈ။ ႁဝ်းၵေႃႈလွတ်ႇၼမေႃးတသ်သ သၢမ်ပၢတ်ႈ တင်းသၢမ်ပၢတ်ႈ ပဝ်ႇလူင်းတင်းသၢမ်ပၢတ်ႈ ယဝ်ႉၵေႃႈ ႁဝ်းၵေႃႈမႃးလွတ်ႇ ၼမ်ႉၵႂၢမ်းတီႈ ႁဝ်းတေယွၼ်းႁပ်ႉၶၢမ်ႇတူင်ႉသုင်း သွင်ပိၺ်ႇၸသီႇလႁႃႈပႃး လႄႈ ဢုပေႃးသထသီႇလပႅတ်ႇပႃး တီႈဝႃႈ သရၼသၢမ်ပိူင် ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်လႄႈ တုတိယမ်ႇပိ ပုတ်ႉထင်ႇ၊ တုတိယမ်ႇပိ ထမ်ႇမင်ႇ၊ တုတိယမ်ႇပိ သင်ႇၶင်ႇ၊ တတိယမ်ႇပိ ပုတ်ႉထင်ႇ၊ တတိယမ်ႇပိ ထမ်ႇမင်ႇ၊ တတိယမ်ႇပိ သင်ႇၶင်ႇ။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ႁဝ်းၵေႃႈမႃးလွတ်ႇ ၵႃႇထႃႇ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႃႇႁႃ သပ်ႉပဢုပတ်ႉထဝေႃး ဝိၼသ်သၼ်ႇတု။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တွင်းတႄႇဢဝ်ၸိၵ်းႁူဝ်ႁဝ်းလူင်း မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်းၼေႃႈ ဝိၼ်ဝၢႆႇၼႃႈၵႂႃႇတၢင်းတူၵ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁဝ်းလႆႈသုၵ်ႉလႆႈသီ ၽွၼ်းတီႈမၼ်းဢမ်ႇလီ ၵူႈသမ်ႇၵူႈလွင်ႈ ႁႂ်ႈမၼ်းလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႂ်ႈၵေႃႇတင်ႈၵုၵ်ႉတင်ႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ် ယူႇလီမၢၵ်ႈမီး ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈၸၢမ်ႇၸေႈၸိမ်ႇ တၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေးႁဝ်း တီႈႁဝ်းႁဵတ်းမႃးႁႃလႆႈ တေလႆႈၸၢမ်ႇၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇလဵၼ်ႇႁႃႇၸၵ်ႉသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႇ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပေႇၶၢႆၵူၺ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တၢင်းမႄႈသူၺ်ၵေႃႈ ၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႈ ႁိူၼ်းမႄႈထဝ်ႈၵီႈ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ဢမ်ႇၼၼ် ၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ၼမ်ၼမ်ဢေႇဢေႇ။ ဢဝ်ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်းႁွတ်ႈႁပ်ႉလူႇၶၢမ်ႇ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပၢၼ်ပဵၼ်ၵူၼ်းႁဝ်း တေလႆႈမီးသၢင်ႈ မီးၶၢဝ်းတၢင်းလီ သၢင်ႈပႃႇရမီႇသေလႄႈ မီးၶၢဝ်းတၢင်းလႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈၽုၵ်ႇတူၼ်ႈငိုၼ်းတူၼ်ႈၶမ်းဝႆႉၸွမ်းၵၼ် ပဵၼ်ပုၼ်ႈၽွၼ်းလီ ၵူႈၸၢတ်ႈၵူႈပၢၼ်ၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈမီးၶၢဝ်းတၢင်းႁူမ်ႈႁွမ်းပွင် သၢင်ႈပႃႇရမီႇၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ႁူမ်ႈႁွမ်းပွင် ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉထႆးမွၵ်ႇ ၸမ်ပေ ထမ်ႈပႃႇ ႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ႁူမ်ႈႁွမ်းပွင်လႄႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ပီႈၼွင်ႉတၢင်းမႄႈႁွင်ႈသွၼ်လႄႈ ပတ်ႉတႃႇသႃႇထု ဢၼုမေႃးတၼႃႇ ၵုင်ႇၵုၼ်းမုၼ်ငဝ်းၶွင်ပေႃႈသီသဝႆ တီႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ လႆႈသၢင်ႈပႃႇရမီႇၸွမ်းၵၼ်ၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ပေႃႈသၢင်ႇၽဵၼ်း မႄႈသၢင်ႇသႅင်ၼႄ ယဝ်ႉၵေႃႈ ၼၢႆးၶျတ်းၽူင်း ဢၼ်ၼႆႉၵေႃႈ ၶိူဝ်းႁိူၼ်းပိူၼ်ႈဝႃႈ သၢႆထဝ်ႈဝၼ်း ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီဢႃႈၶႃႈ ၼႆႉတွင်းလႆႈလီၼႃႇၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸိူဝ်းဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ဝုတ်ႉထုငိုၼ်း 100 100 ဝၢတ်ႇ လူႇၵၢပ်ႈဢၢၼ်ႇဝႆႉ ၸၢတ်ႈၼႆႉၸၢတ်ႈၼႃႈ ပိူၼ်ႈယူႇၼင်ႇပၢတ်ႇႁိူၼ်း 117 ၶႃႈ ယူႇတၢင်းၵုင်းမႆႉသၵ်း ပွၵ်ႉမူႇတီႈ 2 ပၢင်မူႇမိူင်း မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸိူဝ်းဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 100 ဝၢတ်ႇ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ပေႃႈသၢင်ႇထႆး မႄႈသၢင်ႇထူၺ်း ပၼ်ယႃႇယဝ်ႉ ယဝ်ႉၵေႃႈ လူႇပၼ် ပေႃႈၵိူတ်ႇမႄႈၵိူတ်ႇၶႃႈ။ မဵတ်ႉလူႇပၼ် ပေႃႈထဝ်ႈ မႄႈထဝ်ႈဢူႉ ပေႃႈထဝ်ႈၵၼ်ႇပႃႇ ပၼ်ယႃႇယဝ်ႉ ပဵၼ်ဝုတ်ႉထုငိုၼ်းထႅင်ႈ 100 ဝၢတ်ႇ ယူႇၼင်ႇပၢတ်ႇႁိူၼ်း 11 ၶႃႈ ယူႇၵုင်းမႆႉသၵ်း ပၢင်မူႇ ဢိူင်ႇပၢင်မူႇ တူင်ႇဝဵင်း ၸႄႈဝဵင်းမိူင်း မႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်ၶႃႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇဢေႃႈ။ ၵၢၼ်လီၵွင်းမူးၵုသူဝ်ႇ ၸဝ်ႈတႃႇၼ ထႅင်ႈထူင်ထွင်းပွင် ၵၢၼ်လီၵွင်းမူးၵုသူဝ်ႇမႃး ၸိုဝ်ႈဝႃႈ ပေႃႈသၢင်ႇထႆး မႄႈသၢင်ႇထူၺ်း ယဝ်ႉၵေႃႈ ၸၢႆးၶျုတိၽွၼ်း ၼွင်ႉၵလိၵႃႇ ပၼ်ယႃႇယဝ်ႉၶႃႈၼေႃႈ။ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် သၢင်ႈပႃႇရမီႇဝႆႉၸွမ်းၵၼ် ၼႂ်းပၢၼ်ၵူၼ်း ပဵၼ်ဝုတ်ႉထုငိုၼ်းထႅင်ႈ 109 ပျႃး 109 ဝၢတ်ႇ လူႇၵၢပ်ႈဢၢၼ်ႇဝႆႉ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ၼင်ႇပၢတ်ႇႁိူၼ်း ၼင်ႇပၢတ်ႇ 11 ၵုင်းမႆႉသၵ်း ပွၵ်ႉမူႇတီႈ 2 ၶႃႈ ယူႇပၢင်မူႇ တူင်ႇဝဵင်း ၸႄႈဝဵင်းမိူင်း မႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ ဢၼုမေႃးတၼႃႇသႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸိူဝ်းဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ပေႃးပီႈၼွင်ႉတၢင်းဝဵင်းလမ်းပၢင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၼေႃႈ။ တီႈၼူၼ်းထပူႇရီႇၶႃႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ ဝႆႈၽြႃး ၼင်ႈၵမ်ႇမထၢၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢမ်ႇၵၢတ်ႈဢမ်ႇၵျႃႇသေပွၵ်ႈၶႃႈ ဢမ်ႇဝႃႈၼႂ်းဝႃႇၼွၵ်ႈဝႃႇ လႆႈၶႃႈ ပိူၼ်ႈတေၵႂႃႇႁူမ်ႈႁွမ်းပွင် ဝုတ်ႉထုငိုၼ်းလႄႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈပႅတ်ႈၵၼ် ဝၼ်းမိူဝ်ႈၽုၵ်ႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႄႈ တၢင်းတူၵ်းၵူဝ်ႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈ လိူၼ်ၵိၵ်ႈလပ်းၵူပ်ႉ လိူၼ်ၵူပ်ႉလပ်း 15 ၶမ်ႈ လပ်းၵိၵ်ႈၼေႃႈ ပဵၼ်ဝၼ်းလိူၼ်လပ်းၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလိူၼ်ၵမ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ လိူၼ်ၵမ်ပဵၼ်လိူၼ်မႃႉၶမ်ႈ ၵူၼ်းပွၵ်ႈတေႃႇႁူၺ်ႇလႄႈ သွၵ်ႉၵျႃႇသုၵ်းလႄႈ ပုတ်ႉပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅင်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇပႃး ဢလူဝ်းလူဝ်း ၶႅမ်ႉၼႃႇ ပဵၼ်လိူၼ်လပ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႇၸိူဝ်းၸႃႉ ပဵၼ်ယေႃးၵႃႇၼႃႇ ၺႃးဢတၢတ်ႈဝႃႈ ၺႃးဢၸုၼ်းပိူၼ်ႈဝႃႈ မိူဝ်ႈလႂ်ၵေႃႈ ဢမ်ႇႁူင်ႈႁၢႆဝႃႈ တႆႈပႅတ်ႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ပႅတ်ႇ မိူဝ်ႈၽုၵ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႇ ႁႂ်ႈမၼ်းလႆႈပႅတ်ႇၵႂႃႇၸွမ်းဝၼ်း ဝၼ်းပႅတ်ႇသေလႄႈ ဝၼ်းလိူၼ်လပ်း လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃးမိူဝ်ႈၽုၵ်ႈၼၼ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတီႈၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပွႆးယႂ်ႇၼႂ်းႁေႃၶမ်း ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၸိုဝ်ႈၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႇ မင်ႇၵလႃႇမီး မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၶွၼ်ႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်းၵေႃႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵမ်ႉၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ၵူၺ်းၼႃႇဝႃႈ သီၶူဝ်းၼုင်ႈၶူဝ်းဝႆႉ လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ ယဝ်ႉၵေႃႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး လႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်ႇ သီၶမ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၼမ်ႉၵမ်ႉၶဵဝ်ၸတႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉတၢင်းမၢၵ်ႈမီး ႁူပ်ႉထူပ်းတၢင်းမၢၵ်ႈမီး တၢင်းယူႇလီ မၢၵ်ႈမီး ပီႈၸေးငိုၼ်းၶမ်း ၼမ်လိူင်တိူင်ႇၵၢဝ်ႇ လွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်ၼၼ်ႉ ႁႂ်ႈမၼ်းၸဵဝ်းလႆႈမျႃႉထွၵ်ႈမျွၵ်ႈပၼ်သေလႄႈ လႆႈၸၢမ်းၸေးၸိမ်တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်တိူင်ႇၵၢဝ်ႇ လွင်ႈလႂ် သၼ်ႇတႃႉၵၢင်ၸႂ် တီႈလႆႈယွၼ်းသူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸွၵ်ႇၵူဝ်းၵႆႇမႃးတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ႁႂ်ႈလႆႈႁူပ်ႉထူပ်းထုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈယင်းၸေႃႇယူႇ ဢမ်ႇၸၢင်ႈလိုမ်း လိုမ်းသိုဝ်ႈၼၢင်းၼွင်ႉၶွင်ပီႈ။ ဢေႃႈ ၼၢင်းဢိူၺ်း တၼ်းၼၼ်ႉပီႈယဝ်ႉၼေႃႈ ၽူဝ်ၸိူၼ်းလၢတ်ႈၵႂၢမ်းႁွမ် ၸွင်ႇၵႂၢမ်းၼႃႈယူႇမီးၼႂ်းၸႂ် သဵင်ဝၼ်းၶေႃႈၵႂၢမ်းဝႃႈသူၼ်ၼၼ်ႉ ၼွင်ႉၼၢင်းၶႃႈဢိူၺ်း ပဵၼ်ၵဵပ်းသိမ်းဝႆႉယူႇၼွင်ႉဢိူၺ်း တွင်းၸုမ်းဝႆႉယူႇ ပဵၼ်ႁိုဝ်ၵေႃႈယဝ်ႉ ၵၢပ်ႈၼႆႉ ၼၢင်းဝႃႈၼၢင်းႁၵ်ႉပီႈယူႇ။ ပီႈႁၵ်ႉၼၢင်း ၵူၺ်း။ ဢေႃႈ ၵူၺ်းၸႂ်သၼ်ႇ ပီႈယဝ်ႉႁိုဝ် သေလႄႈ မိူဝ်ႈဝၼ်းႁၵ်ႉၵၼ်ၼေႃႈ။ မွင်းႁၢင်ႈမႃးယူႇတီႈၼႂ်းၸႂ် မေႃၵၼ်မေႃၵွင်ႈတီႈၵႂႃႇတႄႉၼေႃႈ။ ၼႃႈၵူၺ်းၼႂ်းၸႂ် ပဵၼ်ပဵၼ်သိၼ်ႁၵ်ႉၼၢင်းယူႇၼႃႈၼႂ်း တွင်းၵႂၢမ်းပီႈၵႂႃႇ မႃးၶူဝ်ၸႂ်ပီႈပၼ်ၼၢင်း ၵေႃႉၼိုင်ႈၵူၺ်းဢိူဝ်ႈၼၢင်းဢိူဝ်ႈ။